မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ လေႇပၼွၼ်ႇၶႃႈၼေႃႈ။ တေႃႇထိုင်မိူဝ်ႈလဵဝ် သၢႆငၢႆငဝ်းလၢႆးၵေႃႈ ဢမ်ႇပႆႇၼိမ်သေယဝ်ႉၵူၺ်း ဢမ်ႇၵႃး မိူၼ်ႁၢင်ႈဝႃႈ တိုၵ်ႉမီးလွင်ႈၶဵင်ႈၶႅင်ၵၼ်ယူႇၼႆဢေႃႈ။ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆႉၵေႃႈ လႆႈၶၢဝ်ႇဝႃႈ ၽူႈပွင်ၵၢၼ်သိုၵ်းၸၼ်ႉသုင်ၶွင် ႁိတ်းပေႃးလေႃႉၶဝ်ၼၼ်ႉ ထုၵ်ႇၺႃးႁဵတ်းတီႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၶႃႈ။ ယူႇတီႈတပ်ႉသိုၵ်းဢိတ်ႇသရေးၶႃႈ ယိုၼ်ယၼ်ဝႃႈ လႆႈႁဵတ်းတီႈ ဢႃႇမတ်ႉ ၵႃႇရႅပ်ႉ ပႃႇရုတ်ႉ ဢၼ်ပဵၼ်ၽူႈပွင်ၵၢၼ်သိုၵ်းၸၼ်ႉသုင်ၶွင် ႁိတ်းပေႃးလေႃႉၶဝ်ၼၼ်ႉ ထိုင်တီႈပေႃးလူႉသဵင်ႈၵႂႃႇၼႆၶႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈၼႆ ယူႇတီႈတၢင်းၾၢႆႇဢိတ်ႇသရေးၶဝ်ၼႆႉ လႆႈပိုတ်ႇတိုၵ်းတင်းၵၢင်ႁၢဝ် တီႈႁိူၼ်းတိုၵ်းသုင် လၢႆလၢႆၸၼ်ႉ ႁဵတ်းၸိူင်ႉၼႆၶႃႈၼေႃႈ။ တၢင်းပွတ်းတွၼ်ႈတႂ်ႈၶွင် ဝဵင်းပႃႇရုတ်ႉ ဢၼ်ပဵၼ်မိူင်းလူင်ၶွင်လေႇပၼွၼ်ႇၶႃႈ။ ပေႃးယဝ်ႉၵေႃႈ ပဵၼ်တီႈတပ်ႉပၢင်သဝ်း ဢၼ်လမ်ႇလွင်ႈၶွင်ၸုမ်းႁိတ်းပေႃးလေႃႉၼႆဢေႃႈ။ လႆႈႁူႉဝႃႈ လွင်ႈပိုတ်ႇတိုၵ်းၼႆႉတႄႉၵေႃႈ ပဵၼ်ၵႂႃႇၽွင်းၵၢင်ၶမ်ႈ ဝၼ်းထီႉ 6 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃးသေၵေႃႈ တၢင်းၾၢႆႇတပ်ႉသိုၵ်းဢိတ်ႇသရေးၶဝ်ၼၼ်ႉ လႆႈဢွၵ်ႇမႃးယိုၼ်ယၼ်လွင်ႈဢွင်ႇမၢၼ်ၶဝ် ၼင်ႇပဵၼ်တၢင်းၵၢၼ် ၼႂ်းဝၼ်းထီႉ 7 လိူၼ်ထူၼ်ႈ 5 ပီ 2026 ဝႃႈၸိူင်ႉၼႆၶႃႈ။ ပႃႇရုတ်ႉၼႆႉၶႃႈ လႆႈႁူႉဝႃႈပဵၼ်ၽူႈယူႇပိူင်လင် လွင်ႈပွင်ၵၢၼ်ၶႃႈၼေႃႈ ပွင်ၵၢၼ်လွင်ႈပိုတ်ႇတိုၵ်းသႂ်ႇတပ်ႉသိုၵ်းဢိတ်ႇသရေး ၼႂ်းလေႇပၼွၼ်ႇ တၢင်းပွတ်းတွၼ်ႈတႂ်ႈမႃးႁိုင်လၢႆပီ ႁူမ်ႈပႃးထိုင်ပဵၼ်ၽူႈဝၢင်းၽႅၼ်ၶူင်းၵၢၼ် ပိူဝ်ႈတႃႇၶဝ်ႈၼႂ်းပိုၼ်ႉတီႈတၢင်းပွတ်းတွၼ်ႈၼိူဝ်ၶွင်ဢိတ်ႇသရေး ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ ယူႇတီႈၽူႈၼမ်းဢိတ်ႇသရေးၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇၵမ်းလဵဝ်ဝႃႈ ဢမ်ႇမီးၽူႈလႂ်ၽႂ်ၵေႃႉလႂ် မီးသုၼ်ႇလႆႈႁပ်ႉလွင်ႈၵႅတ်ႇၵင်ႈ ပေႃးယဝ်ႉၵေႃႈလၢတ်ႈဝႃႈ ဢိတ်ႇသရေးၼၼ်ႉ တေၸွမ်းႁႃၵူႈၵေႃႉ တီႈဢၼ်ပူၼ်ႉပႅၼ်မိူင်းၶဝ် ဢမ်ႇဝႃႈတေယူႇတီႈလႂ်တၢင်းလႂ်ၵေႃႈယဝ်ႉ ႁဵတ်းၸိူင်ႉၼႆဢေႃႈ။ ၵဵဝ်ႇၵပ်းလွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ထတ်းသၢင်လၢတ်ႈၼႄဝႃႈ မီးလွင်ႈမႆႈဢူၵ်းမႆႈၸႂ် တေႃႇလွင်ႈပိုတ်ႇတိုၵ်း တီႈၼႂ်းဝဵင်းလူင်ပွၵ်ႈၵမ်းၼႆႉၼၼ်ႉၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၸၢင်ႈႁဵတ်းႁႂ်ႈၶေႃႈတူၵ်းလူင်းၵိုတ်းတိုၵ်းၼၼ်ႉ လူႉၵွႆၵူၼ်ႈပင်းၵႂႃႇ ၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ တေၸၢင်ႈပဵၼ်မႃး လွင်ႈပိုတ်ႇတိုၵ်းတွပ်ႇတႅၼ်းၵၼ် ၼင်ႇႁၢဝ်ႈႁႅင်းၶိုၼ်ႈမႃးထႅင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈ ပိုတ်ႇတိုၵ်းတွပ်ႇတႅၼ်း ဢၼ်လုၵ်ႉမႃးတီႈၸုမ်းႁိတ်းပေႃးလေႃႉႁႃႉ ဢီႇရၢၼ်ႇႁႃႉ လႄႈၸိူဝ်းၼႆႉၼႆဢေႃႈ။ ပိူင်ပဵၼ်ဢၼ်ၵိူတ်ႇၶိုၼ်ႈၼႆႉၶႃႈၼေႃႈ မၼ်းၵေႃႈပဵၼ်မိူဝ်ႈၵၼ်ၽွင်း တီႈဢၼ်ႁိူဝ်းတၢင်ႇၼမ်ႉမၼ်းၶွင်ၶႄႇ ထုၵ်ႇၺႃးပိုတ်ႇတိုၵ်း တၢင်းပွတ်းတွၼ်ႈဝွင်ႇၵႅပ်ႈႁေႃႇမုတ်ႉ သေၼႆၶႃႈဢေႃႈ။ ၼႆႉၵေႃႈ မၼ်းၵေႃႈၼႄႁႂ်ႈႁၼ်ဝႃႈ ပဵၼ်သမ်ႉဝႃႈတေမီးၶေႃႈတူၵ်းလူင်းၵိုတ်းတိုၵ်းဝႃႈၼႆသေတႃႉ ၵူၺ်းၵႃႈဝႃႈ မၢင်တီႈမၢင်တွၼ်ႈတႄႉၵေႃႈ မၼ်းၵေႃႈယင်းတိုၵ်ႉႁွၼ်ႉမႆႈ ယင်းတိုၵ်ႉမီးလွင်ႈပိုတ်ႇတိုၵ်းၵၼ်ဝႃႈသင်ဝႃႈၸိူင်ႉၼႆယူႇ။ သၢႆငၢႆငဝ်းလၢႆးၼႆႉ မၼ်းဢမ်ႇၼိမ်ယဵၼ်တႄႉတႄႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈ လွင်ႈလူႉလွင်ႈသုမ်း ၼပ်ႉတင်ႈဢဝ်ၽွင်းလိူၼ်ထူၼ်ႈ 3 ပူၼ်ႉမႃး တေႃႇပေႃးႁွတ်ႈထိုင်ႁူဝ်လိူၼ်ထူၼ်ႈ 5 ၼႆႉ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇတီႈလေႇပၼွၼ်ႇၼႆႉ 1500 ပၢႆယဝ်ႉၼႆၶႃႈ။ ၼႂ်းလိူၼ်ထူၼ်ႈ 4 လိူၼ်လဵဝ်ၵူၺ်းၼႆႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ မွၵ်ႈ 300 ၵေႃႉ။ ပေႃးယဝ်ႉၵေႃႈ မီးၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းမၢၼ်ၼႆႉ လၢႆႁဵင်ၵေႃႉၶႃႈ။ ၼႂ်းၼၼ်ႉၵေႃႈ မီးပႃးလုၵ်ႈဢွၼ်ႇ ၼၢင်းယိင်း ယဝ်ႉၵေႃႈ မေႃယႃ ၵူၼ်းဢၼ်ႁဵတ်းၵၢၼ်ၾၢႆႇပၢႆးယူႇလီ ၸိူဝ်းၼႆႉပႃးၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈ လွင်ႈလူႉလွင်ႈသုမ်း ၼႂ်းတွၼ်ႈၶွင်ၶူင်းသၢင်ႈပိုၼ်ႉထၢၼ်ၶႃႈ။ ၸွမ်းၼင်ႇၸၢတ်ႈၸိုင်ႈလုမ်ႈၾႃႉ UN လႆႈၵဵပ်းႁွမ်တွမ်ၸူးၶေႃႈမုၼ်းသေၵေႃႈ ပိုၼ်ၽႄႈဝႃႈ ႁိူၼ်းယေးဢၼ်ထုၵ်ႇၺႃးႁဵတ်းႁၢႆႉလူႉၵွႆၵႂႃႇၼႆႉ ႁူမ်ႈတင်းမူတ်းပဵၼ်ၵႂႃႇ 428 လင်ၶႃႈ။ ၼႆႉၵေႃႈ ၵွႆၼမ် ႁဵတ်းၸိူင်ႉၼႆၼႃႇၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ပိုၼ်ႉတီႈၵဝ်ႇၵႄႇၵိုၵ်းပိုၼ်းတၢင်းသႃႇသၼႃႇ ဢမ်ႇဝႃႈတေပဵၼ်မတ်ႉသယိတ်ႉ မတ်ႉသယိတ်ႉၼႆၼေႃႈ ဢၼ်ဢႃႇယုမီးမႃးၶၢဝ်းတၢင်း 400 ပီ ဢၼ်မီးဝႆႉယူႇတီႈၼႂ်းဝဵင်းပိၼ်ႇၸပဵဝ်ႇၼၼ်ႉၵေႃႈ ထုၵ်ႇၺႃးႁဵတ်းႁၢႆႉၶႃႈ။ ပေႃးယဝ်ႉၵေႃႈ ႁိူၼ်းတိုၵ်းလူင်ၶူဝ်းပွႆႇ ဢႃႇယု 100 ပီၼၼ်ႉၵေႃႈ ထုၵ်ႇၺႃးႁဵတ်းႁၢႆႉမိူၼ်ၵၼ် ႁဵတ်းၸိူင်ႉၼႆဢေႃႈ။ မိူၼ်ၼင်ႇ ႁူင်းယႃယႃ လႄႈ ႁွင်ႈၵၢၼ်ၾၢႆႇပၢႆးယူႇလီ ႁွင်ႈယႃလၢႆတီႈလၢႆတၢင်း တီႈၼႂ်းလေႇပၼွၼ်ႇ တၢင်းပွတ်းတွၼ်ႈတႂ်ႈၼႆႉၵေႃႈ ဢမ်ႇၸၢင်ႈပၼ်ႇၵၢၼ်ၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶူဝ်ဝႃႈ သဵၼ်ႈတၢင်းသၢႆတၢင်းၼႆႉ မၼ်းထုၵ်ႇၺႃးတတ်းၶၢတ်ႇၼၼ်ႉၼႃႇၼေႃႈ၊ မၼ်းဢမ်ႇၸၢင်ႈတေႃႉယႃႈယႃဝႃႈ ၶိူင်ႈၸႂ်ႉၶူဝ်းတိုဝ်းဝႃႈ သင်ဝႃႈၸိူဝ်းၼႆႉ ၵႂႃႇမႃးမႃးလႆႈၼႆၶႃႈ။ ၵေႃႈႁဵတ်းႁႂ်ႈလွင်ႈသူင်ႇလွင်ႈတၢင်းၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ထူပ်းတၢင်းယၢပ်ႇၽိုတ်ႇၼႆႉၵေႃႈ မီးလွင်ႈၵပ်းၵိၼ်းဝႆႉၸိူင်ႉၼႆဢေႃႈ။ လႆႈႁူႉဝႃႈ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈပွႆႇၽႃႈႁိူၼ်းယေးသေၵေႃႈ ယဵၼ်းပဵၼ်ၵူၼ်းပၢႆႈၽေးၵႂႃႇၼႆႉ မီးလၢၼ်ႉပၢႆယဝ်ႉၶႃႈ။ ၸိူဝ်းၶဝ်ၼၼ်ႉၼႃႇ လုၵ်ႉတီႈပဵၼ်ၵူၼ်းမီးႁိူၼ်းမီးယေးႁဵဝ်ၵေႃႈ ယဵၼ်းပဵၼ်ၵူၼ်းဢမ်ႇမဵတ်ႉယူႇတၼ်းသဝ်း ႁဵတ်းၸိူင်ႉၼႆ။ မၢင်ၸိူဝ်းၼႆႉၵေႃႈ လႆႈၵႂႃႇယူႇတီႈႁူင်းသဝ်းၸူဝ်ႈၶၢဝ်း မၢင်ၸိူဝ်းၵေႃႈ ၵူၺ်းလႆႈယူႇ ပိူၼ်ႈႁွင်ႉဝႃႈ တဵၼ်ႉ ဢၼ်ဢဝ်ၽႃယၢင်ႇမူၵ်းၵႃႇ မႃးႁဵတ်းသုမ်ႉႁဵတ်းသွင်ႇႁေယူႇ ၸွမ်းသဵၼ်ႈတၢင်းသၢႆတၢင်းဝႃႈ ယဝ်ႉၵေႃႈ ႁိမ်းၾင်ႇပၢင်ႇလၢႆႇဝႃႈ သင်ဝႃႈၸိူင်ႉၼႆ ၵႃႈၼၼ်ႉၵူၺ်းၼႆၶႃႈဢေႃႈ။ ပေႃးယဝ်ႉ ၾိင်ႈၾႃႉရႃႇသီႇဝႃႈ သင်ဝႃႈ ႁဵတ်းၸိူင်ႉၼႆၵေႃႈ သမ်ႉဢမ်ႇပေႃးလီႁေ ၵူၼ်းမိူင်းတႄႉၵေႃႈ ထူပ်းတၢင်းယၢပ်ႇၽိုတ်ႇတႄႉတႄႉဝႃႈဝႃႈယဝ်ႉ ၸိူင်ႉၼႆၶႃႈ။ ဢၼ်ပဵၼ်ၾၢႆႇပၢႆးယူႇလီၼႆႉၵေႃႈ မၼ်းဢမ်ႇပေႃးပၼ်ၵၢၼ်လႆႈလီယဝ်ႉၶႃႈၼႃႇ။ ဢမ်ႇဝႃႈတေပဵၼ်ၼမ်ႉ ၼမ်ႉၵေႃႈ ဢမ်ႇၵုမ်ႇထူၼ်ႈပဵင်းပေႃးၼေႃႈ။ ဢႃႇႁႃႇရတၢင်းၵိၼ်ၵေႃႈ ဢမ်ႇပေႃး ယႃဝႃႈ ၾႆးၾႃႉဝႃႈ သင်ဝႃႈၸိူင်ႉၼႆၼႆႉ တေလႆႈဝႃႈ ၶၢတ်ႇႁႅင်းတႄႉတႄႉဝႃႈဝႃႈၼႆယဝ်ႉၶႃႈဢေႃႈ။ လေႇပႃႇၼွၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ မၼ်းငၢႆးမိူၼ်ၸိူင်ႉၼင်ႇပၢင်တိုၵ်း တေဢမ်ႇႁူႉဝႃႈ မၼ်းတေယဝ်ႉမိူဝ်ႈလႂ်ၼႆၼေႃႈ။ ပဵၼ်သမ်ႉဝႃႈ ၽူႈယႂ်ႇၵူၼ်းလူင်ၶဝ် ပိူၼ်ႈဢုပ်ႇဢူဝ်းၵၼ်ဝႃႈ ၵိုတ်းတိုၵ်း သင်သင် ဝႃႈၼႆသေတႃႉၵေႃႈ မၼ်းသမ်ႉဢမ်ႇၵိုတ်းတႄႉတႄႉ ႁဵတ်းၼႆၼၼ်ႉၼႃႇ။ ၵူၼ်းဝၢၼ်ႈၵူၼ်းမိူင်းမၢင်ၸိူဝ်း ပိူၼ်ႈတေၵႂႃႇတႂ်ႈၵႂႃႇၼိူဝ် တေႁဵတ်းတေသၢင်ႈႁႅင်းၵေႃႈ မၼ်းၵေႃႈလႆႈၵူဝ်လႆႈမႆႈၸႂ်ဝႆႉယူႇတႃႇသေႇ ၵူႈၶၢဝ်းယၢမ်း ႁဵတ်းၸိူင်ႉၼႆဢေႃႈ။ ပဵၼ်သမ်ႉဝႃႈ မီးလွင်ႈၶတ်းၸႂ်ဢုပ်ႇဢူဝ်းၵၼ် ပိူဝ်ႈတႃႇၵိုတ်းတိုၵ်း လၢႆပွၵ်ႈလၢႆၵမ်း ဝႃႈၼႆသေတႃႉ ၵူၺ်းၵႃႈဝႃႈၼႆ လွင်ႈဢၼ်ပိုတ်ႇတိုၵ်းၵၼ်ဝႃႈ သင်ဝႃႈ ႁဵတ်းၸိူင်ႉၼႆၵေႃႈ သမ်ႉတိုၵ်ႉမီးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ ၶႂ်ႈဝႃႈ လၢႆဝၼ်းႁႄႉၼႆၼေႃႈ။ မၼ်းၵေႃႈႁဵတ်းႁႂ်ႈၵူၼ်းမိူင်းၼႆႉ ၸိူဝ်းဢၼ်ၶႂ်ႈပွၵ်ႈၶိုၼ်းႁိူၼ်းၼႆၵေႃႈ မၢင်ၸိူဝ်းၵေႃႈ ဢမ်ႇႁတ်းပွၵ်ႈႁိူၼ်းၶႃႈၼႃႇ။ ၸိူဝ်းဢၼ်ပွႆႇၽႃႁိူၼ်းယေးႁဵဝ်ၵေႃႈ ပၢႆႈၽေးၸူဝ်ႈၶၢဝ်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP ၶႃႈ၊ ႁွင်ႈၵၢၼ်ၶၢဝ်ႇ CNN ၼေႃႈ၊ ႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၶႃႈ။ လၢႆလၢႆႁွင်ႈၵၢၼ်ႁဵဝ်ၵေႃႈ ဢဝ်မႃးႁူမ်ႈသေၵေႃႈ ပိုၼ်ၽႄႈပၼ် ပီႈပီႈၼွင်ႉၼွင်ႉႁဝ်းၶႃႈ ႁႂ်ႈပေႃးၸၢင်ႈလႆႈႁပ်ႉႁူႉ လၢႆငႄႈလၢႆမုမ်း ႁဵတ်းၼႆၶႃႈဢေႃႈ။ မိူဝ်ႈၵႆႈဢွၼ်ႇဢိတ်းၼႆႉၶႃႈၼႃႇ ၶႃႈႁဝ်းၼႆႉၵေႃႈ လႆႈႁၼ်ၶၢဝ်ႇၶိုပ်ႈၼႃႈဢွၵ်ႇမႃးထႅင်ႈယဝ်ႉၼႆၶႃႈ။ တေႃႇထိုင်မိူဝ်ႈၼႆႉ ဝၼ်းထီႉ 10 ၼႆႉ သၢႆငၢႆငဝ်းလၢႆးၵေႃႈ ဢမ်ႇပႆႇၼိမ်မိူၼ်ၵၼ် ႁဵတ်းၸိူင်ႉၼႆၶႃႈဢေႃႈၼႆၼႃႇ။ ဢေႃႈ မၼ်းၵေႃႈယင်းတိုၵ်ႉမီးလွင်ႈသုၵ်ႉသၵ်ႉ ပၼ်ႁႃပတိၶၢတ်ႈ ၸိူင်ႉၼႆယူႇၼႆၶႃႈဢေႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း လေႇပႃႇၼွၼ်ႇၼႆၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ။ မၢင်ၵေႃႉၵေႃႈ မီးၵႂၢမ်းထၢမ် ႁိုဝ်ႁႃႉ လေႇပႃႇၼွၼ်ႇၼႆႉ ႁၢမ်ႈႁိုဝ်မႃးၵဵဝ်ႇၸွမ်းလႃႇၼႆ ဢၼ်တႄႉမၼ်းၼႆႉ ပၢင်တိုၵ်းတၢင်းပွတ်းဝၼ်းဢွၵ်ႇၵၢင်ၼႆႉ မၼ်းပဵၼ်ၼႂ်းၵႄႈ ဢမေႇရိၵၢၼ်ႇ ဢိတ်ႇသရေး လႄႈတင်း ဢီႇရၢၼ်းၵူၺ်း ဢမ်ႇၸႂ်ႈႁႃႉၼႆၼေႃႈ။ လွင်ႈတၢင်းမၼ်းၼႆႉတႄႉ မၼ်းပဵၼ်ႁဵတ်းၼႆၼႆႉ တီႈမိူင်းလေႇပႃႇၼွၼ်ႇၼႆႉၵေႃႈ ပဵၼ်မိူင်းမိူင်းၼိုင်ႈၼၼ်ႉၼႃႇၼႃႇ ၵေႃႈမီးလူင်ပွင်ၸိုင်ႈႁေ သေၵေႃႈမီးပႃးၸုမ်းယိပ်းၵွင်ႈ ႁဵတ်းၸိူင်ႉၼႆ။ ၸုမ်းယိပ်းၵွင်ႈၶဝ်ၼၼ်ႉတႄႉၵေႃႈ ၸိုဝ်ႈဝႃႈ ႁိတ်ႉပူဝ်ႇလႃႉ ၸုမ်းၶဝ်ၼႆႉသမ်ႉၼႆ လႆႈႁပ်ႉလွင်ႈၵမ်ႉၸွႆႈတီႈဢီႇရၢၼ်းၼၼ်ႉၼႃႇ။ ပေႃးဝႃႈမႃးၵေႃႈ ပဵၼ်ၾၢႆႇဢီႇရၢၼ်း ႁဵတ်းၸိူင်ႉၼႆၶႃႈ။ ၵႂႃႇမိူဝ်ႈဝႃႈ ပိူၼ်ႈတိုၵ်းသႂ်ႇဢီႇရၢၼ်းယဝ်ႉၼႆ ၶဝ်ၵေႃႈ ၸွႆႈဢီႇရၢၼ်းလူၺ်ႈပိုတ်ႇတိုၵ်း ဢၼ်ၸူးဢိတ်ႇသရေး ၵမ်းၼႆႉ ဢိတ်ႇသရေးၶဝ်ၵေႃႈတိုၵ်း ၸွမ်းတိုၵ်းၵၼ်ၵႂႃႇတိုၵ်းၵၼ်မႃးလႄႈ သၢႆငၢႆငဝ်းလၢႆးမၼ်းၵေႃႈပဵၼ်မႃး ၸိူင်ႉၼင်ႇၼႆယဝ်ႉ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇၼႂ်းလေႇပႃႇၼွၼ်ႇၵေႃႈ တိုၵ်ႉႁိူၵ်ႈႁႅင်းၼေႃႈ။ မၢင်ၸိူဝ်းၼႆႉ လႆႈပွႆႇၽႃႈပႅတ်ႈႁိူၼ်းယေးတူဝ်ၸဝ်ႈၵဝ်ႇဢႃႈၼေႃႈ။ ႁိူၼ်းတႃႇတေႁႂ်ႈလႆႈၼိုင်ႈလင်ၵေႃႈ သမ်ႉငၢႆႈႁဵတ်းၼႆၼၼ်ႉၼႃႇၼေႃႈ။ ၵူၼ်းပၢႆႈၽေးၵေႃႈ ပဵၼ်လၢၼ်ႉပၢႆယဝ်ႉ ၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။